မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼႆႉၵေႃႈ တီႉၺွပ်းၵုမ်းတူဝ်လႆႈ ႁူဝ်ၼႃႈၸုမ်းၸၢပ်ႈၽႅၼ်ႇ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 10 ပီ 2025 ၼႆႉ ယူႇတီႈႁွင်ႈၵၢၼ်လူင်ၾၢႆႇလွင်ႈမၼ်ႈၵိုမ်းၼိမ်ၸဝ်ႈမိူင်းၶႄႇ လႆႈပိုၼ်ၽၢဝ်ႇဝႃႈ လႆႈတီႉၺွပ်းၵုမ်းတူဝ် ႁူဝ်ၼႃႈၸုမ်းၸၢပ်ႈၽႅၼ်ႇ ဢၼ်မီးၸိုဝ်ႈဝႃႈ ၶျဝီး ၾႃၶျီး ဢမ်ႇၼၼ်ၵေႃႈ ၶျဝီး လဝ်ႇၾႃး ၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူးၶေႃႈမုၼ်းၶႃႈၼေႃႈ ဝႃႈလွင်ႈႁဵတ်းတၢင်းသၢင်ႈၸိူဝ်းၶဝ်ၼႆႉၼႆၵေႃႈ ၶဝ်တေလႅၼ်ပိူၼ်ႈတၢင်းၾူၼ်း တၢင်းဢွၼ်ႇလၢႆး ဝႃႈၸိူင်ႉၼႆ။ ပေႃးဝႃႈမႃးၼပ်ႉႁူမ်ႈ တၢင်းၽိတ်းတၢင်းသဵင်ႈဢမူႉၼႆႉ တေမီးယူႇမွၵ်ႈ 3400 ဢမူႉၼႆၶႃႈ။ ပေႃးဝႃႈမႃးၼပ်ႉသွၼ်ႇတူၺ်း လွင်ႈလူႉသုမ်းဢၼ်ၺႃးၸိူဝ်းၶဝ်လႅၼ်ၵႂႃႇၼႆႉ 1.1 ႁဵင်လၢၼ်ႉယႂၼ်ႇ တေတူၵ်းငိုၼ်းထႆးယူႇ 5000 လၢၼ်ႉဝၢတ်ႇ ႁဵတ်းၸိူင်ႉၼႆၶႃႈ။ ၸိူဝ်းၶဝ်ၼႆႉၵေႃႈ တေႁွင်ႉတေၸူးၵူၼ်းမႃးႁူမ်ႈႁဵတ်းၵၢၼ်ၸွမ်း မိူၼ်ၸိူင်ႉၼင်ႇဝႃႈ ႁႂ်ႈလႅၼ် တေလႆႈလႅၼ် 1 ဝၼ်းလႆႈၵႃႈသင်သင် ႁဵတ်းၸိူင်ႉၼႆ။ ပေႃးဝႃႈဢမ်ႇႁဵတ်းလႆႈၸွမ်းၼင်ႇဢၼ်ၶဝ်တမ်းဝၢင်းဝႆႉၼၼ်ႉၼႆၵေႃႈ မီးလွင်ႈၶႃႈတူဝ်ၶႃႈၸႂ် ႁဵတ်းတီႈဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢမူႉဢၼ်ၼႆႉၼႆၶႃႈၵေႃႈ ပဵၼ်လွင်ႈႁူမ်ႈမိုဝ်းၶႄႇလႄႈတင်းမိူင်းႁူမ်ႈတုမ်မျၢၼ်ႇမႃႇ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇပလိၵ်ႈတီႈၼႂ်းဝဵင်းလူင်ၶျူင်ၶျိင်းၼႆႉ လႆႈႁပ်ႉမွပ်ႈမၢႆႁႂ်ႈၵူတ်ႇထတ်းၶႃႈၼေႃႈ ဢမူႉဢၼ်ၼႆႉ တင်ႈတႄႇမိူဝ်ႈလိူၼ်ထူၼ်ႈ 9 ပီ 2025 တီႈပူၼ်ႉမႃး။ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူး သၢၵ်ႈသေႇလၵ်းထၢၼ်မၼ်း တင်းၼမ်တင်းလၢႆၼႆၶႃႈၼေႃႈ။ ၵွၼ်ႇတီႈတေဢွၵ်ႇမၢႆ သဵၼ်ႈမၢႆဝႃႈ တေတီႉၺွပ်းၵူၼ်းၵေႃႉၼႆႉယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇဝႃႈ ပေႃးဝႃႈမီးသၢၵ်ႈသေႇလၵ်းထၢၼ်ဝႃႈ ၵူၼ်းၵေႃႉၼႆႉမီးတၢင်းၽိတ်းတႄႉၼႆ ပိူၼ်ႈၵေႃႈတေဢွၵ်ႇၽိုၼ်လိၵ်ႈ ပိူဝ်ႈတႃႇတေတီႉၺွပ်း ႁဵတ်းၸိူင်ႉၼႆၶႃႈၼေႃႈ။ ၽိုၼ်လိၵ်ႈပိူဝ်ႈတႃႇတေတီႉၺွပ်းၼႆႉၵေႃႈ ဢွၵ်ႇမႃးၼႂ်းလိူၼ်ထူၼ်ႈ 12 ၼႂ်းပီ 2023 ၼၼ်ႉ ႁဵတ်းၼႆ။ ၶၢဝ်းယၢမ်းသိုပ်ႇမႃး ဝၼ်းထီႉ 30 လိူၼ်ထူၼ်ႈ 1 ပီ 2024 ၼႆႉၵေႃႈ ၽူႈမီးပုၼ်ႈၽွၼ်းမိူင်းႁူမ်ႈတုမ်မျၢၼ်ႇမႃႇၶဝ်ၼႆႉၵေႃႈ တီႉၺွပ်းၵုမ်းတူဝ်လႆႈ ၶျဝီး ၾႃၶျီး ပေႃးယဝ်ႉၵေႃႈ သူင်ႇမွပ်ႈဢၢပ်ႈပၼ်ၶႄႇ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၸၢႆးၼႆႉၼႆၶႃႈဢေႃႈ ၼပ်ႉတင်ႈတႄႇမိူဝ်ႈပီ 2019 ၼႆႉၼႆ လႆႈၵေႃႇတင်ႈၸုမ်းၸၢပ်ႈၽႅၼ်ႇၼႂ်းပိုၼ်ႉတီႈၵူဝ်းၵၢင်ႉ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ၵူဝ်းၵၢင်ႉၼႆၶႃႈ။ ၶဝ်ၼႆႉၵေႃႈ ၶဝ်ႈႁႃတိတ်းတေႃႇၵပ်းသိုပ်ႇႁူမ်ႈမိုဝ်းၵၼ်တင်း ၵူၼ်းမီးဢႃႇၼႃႇဢမ်းၼၢတ်ႈၼႂ်းပိုၼ်ႉတီႈႁေ ၶဝ်ၼႆႉၵေႃႈ ၵေႃႇတင်ႈ ဢၼ်ပဵၼ်သႅၼ်ႇတႃႇလွင်ႈယွၵ်ႇလႅၼ်တၢင်းၾူၼ်း တၢင်းဢွၼ်ႇလၢႆးလႄႈ ၸိူဝ်းၼႆႉၶႃႈ။ ၶဝ်ၼႆႉၵေႃႈ သၢင်ႈ ဢမ်ႇၼၼ်ၵေႃႈ ဢၼ်ၶၢတ်ႈပိုၼ်ႉတီႈၼႆႉၶႃႈၼႃႇ 14 တီႈ မိူၼ်ၸိူင်ႉၼင်ႇ ႁူင်းလိုဝ်ႈသဝ်းထဵၼ်ႇၸိုဝ်ႈဝႃႈ ပေႃးယဝ်ႉၵေႃႈ ဢၼ်ႁူင်းလိုဝ်ႈသဝ်း တၢင်ႇတီႈတၢင်ႇတၢင်းႁေ ႁိူၼ်းတိုၵ်းဝႃႈ သင်ဝႃႈၸိူင်ႉၼႆ ပိူဝ်ႈတႃႇတေႁဵတ်းႁႂ်ႈပဵၼ်ပိုၼ်ႉတီႈ ႁႂ်ႈၶဝ်မႃးယူႇမႃးသၢင်ႈမႃးသဝ်း မႃးႁဵတ်းၵၢၼ်ငၢၼ်းဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၼွၵ်ႈလိူဝ်သေၼၼ်ႉၼႆ ၶဝ်ၼႆႉၵေႃႈ မီးၵူၼ်းယူႇၸွမ်း မိူၼ်ၸိူင်ႉၼင်ႇဝႃႈ ၵူၼ်းဢဝ်ႁူမ်ႇလူမ်ႈပၼ်ၼႆႉ မွၵ်ႈ 400 ၵေႃႉ ႁဵတ်းၼႆၼႃႇ။ ၵူၼ်း 400 ၵေႃႉၼႆႉၵေႃႈ တေမီးပႃး မိူၼ်ၸိူင်ႉၼင်ႇဝႃႈ ၶိူင်ႈၸႂ်ႉၶူဝ်းတိုၵ်း ၶိူင်ႈၵွင်ႈၵၢင်ႇ ၵုမ်းၵမ်ၼႂ်းပိုၼ်ႉတီႈ ပႆႇႁႅဝ်ၵေႃႈ ပၵ်းတႃတူၺ်း ၵူၼ်းတီႈဢၼ်မႃးႁဵတ်းၵၢၼ်ၸွမ်းလႄႈ ၸိူဝ်းၼႆႉ ၶဝ်ၼႆႉၵေႃႈ တေပိုၼ်ၽၢဝ်ႇဝႃႈ မီးၵၢၼ်မီးငၢၼ်းၼႆ ၸူဝ်းႁွင်ႉပိူၼ်ႈမႃးႁဵတ်းၵၢၼ်ၸွမ်း။ ပေႃးဝႃႈပိူၼ်ႈမႃးႁဵတ်းၵၢၼ်ၸွမ်းၼႆၵေႃႈ တေဝႃႈ 1 ဝၼ်း တေလႆႈႁဵတ်းၵႃႈႁိုဝ် တေလႆႈႁဵတ်းသင်သင်ၸိူင်ႉႁိုဝ်ၽွင်ႈ။ ပေႃးဝႃႈဢမ်ႇႁဵတ်းလႆႈၸွမ်းၼင်ႇတီႈဢၼ်တမ်းဝၢင်းဝႆႉၼႆၵေႃႈ ထုၵ်ႇၺႃးႁဵတ်းတီႈဝႃႈသင်ဝႃႈ ႁဵတ်းၼႆ ၶႃႈတူဝ်ၶႃႈၸႂ် ၼင်ႇႁၢဝ်ႈၵႅမ်ႈႁဵတ်းၼႆၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၼႆႉ တၢင်းၾၢႆႇလုမ်းတြႃး လႄႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတႆႇငိူၼ်ႈႁႃ ဢဝ်ၵူၼ်းတီႈဢၼ်ၵဵဝ်ႇၶွင်ႈၵႅင်ႉၶဝ်ၼႆႉၶႃႈၼႃႇ တင်းသဵင်ႈတင်းမူတ်း မႃးပၼ်တူတ်ႈတၢမ်ႇၵႂႃႇ ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Global Times ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ် ၶၢဝ်ႇဢၼ်ၼႆႉၵေႃႈ လိုဝ်းလင်ဝႆႉယူႇၶႃႈၼေႃႈ။ ဢမ်ႇဝႃႈတေပဵၼ်ၶၢဝ်ႇတီႈမိူင်းၶႄႇ ၶၢဝ်ႇထႆး ၶၢဝ်ႇၼွၵ်ႈမိူင်းၼႆႉၵေႃႈ ဢွၵ်ႇဝႆႉတင်းၼမ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉတႄႉၵေႃႈ မီးမွၵ်ႈၵႃႈၼႆႉၵူၺ်းၼႆၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈပီႈၼွင်ႉၼွင်ႉႁဝ်းၶႃႈယဝ်ႉၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ ၵေႃႈတွင်ႈတၵ်ႉမႃးလႆႈၼႆၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးၸၢႆး တႅမ်ႈမႃးဝႃႈ ဢၼ်ႁဝ်းပွင်ႇၸႂ်တႄႉၵေႃႈ ပဵၼ်ၵူၼ်းတၢင်းၽိတ်းသႂ်ႇတူဝ် ပဵၼ်ၵူၼ်းႁႃၶဝ်ႈထွင်ႇၵူၺ်းဝႃႈ ၵူၼ်းမဵဝ်းၼႆႉ ပိူၼ်ႈဢမ်ႇႁၵ်ႉၶဝ် ပိူၼ်ႈယွၼ်းယၢၼ်ၶဝ်ၵူၺ်း ဢမ်ႇၶႂ်ႈယၢၼ်ပိူၼ်ႈလႄႈ ၸင်ႇပဵၼ်ၵႂႃႇၸိူင်ႉၼႆၼႆဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈမၢဝ်ႇႁႅင်းၵၼ် ၶႅၼ်သၢဝ်ၵၼ် ႁႅဝ်ၵေႃႈ ထိုင်တီႈပေႃးႁဵတ်းတီႈၵၼ်ၼႆၼေႃႈ။ ၸႂ်ႈယဝ်ႉၶႃႈ ဢၼ်တႄႉမၼ်းၼႆႉ မၼ်းလူဝ်ႇယွမ်းႁပ်ႉလွင်ႈတႄႉမၼ်း ႁဵတ်းၼႆၼၼ်ႉၼႃႇၼေႃႈ။ မႃးထႅင်ႈၶႃႈၼေႃႈ ၶၼ်ၶမ်းၵေႃႈ ၶိုၼ်ႈတိၵ်းတိၵ်း တေထိုင် 70 ယဝ်ႉၼေႃႈ။ မႅၼ်ႈယဝ်ႉၶႃႈ မႅၼ်ႈယဝ်ႉၼႆၶႃႈၼေႃႈ ၶိုၼ်ႈႁႅင်းၼႃႇၼႆၶႃႈဢေႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃး မႂ်ႇသုင်ၶႃႈၼေႃႈ သၢႆမွၵ်ႇႁွမ် ယူႇလီၵတ်းယဵၼ်ယူႇၶႃႈၼေႃႈ ႁပ်ႉထွမ်ႇၶၢဝ်ႇယူႇတၢင်းထုင်ႉမၢဝ်းႁၢင်ႈလီ သမ်ႉလႆႈၶီလွင်ႈမႆႈ ပၢင်တိုၵ်းတေၶိုၼ်းၽႅဝ်ၼႆၶႃႈဝႃႈ။ ဢေႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ ပီႈၼွင်ႉထုင်ႉမၢဝ်းႁၢင်ႈလီႁဝ်းၶႃႈ တီႈဢၼ်တွင်ႈတၵ်ႉမႃးၼႆၶႃႈၼေႃႈ။ ပေႃးဝႃႈမႃးသွၼ်တူၺ်း ၵဵဝ်ႇၵပ်းလူၺ်ႈလွင်ႈ ဢၼ်ဝၢၼ်ႈမိူင်းသုၵ်ႉသၵ်ႉ ပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းၼႆႉၵေႃႈ ပဵၼ်ၸႂ်ဢမ်ႇလီတႄႉတႄႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ လွမ်လွမ်မႆႈၸႂ် ပီႈၼွင်ႉၶႃႈ တင်းပွတ်းၼမ်ႉၶမ်းယူႇမိူၼ်ၵၼ်ၼႆၶႃႈၼႃ။ မႃးထႅင်ႈၶႃႈ မိူင်းတႆးၼႆၶႃႈၼေႃႈ တေမႃးဝႃႈၺႃးၵၼ် ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈၶၢဝ်ႇငၢဝ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇယူႇတီႈလၢႆးၶႃႈၼႆၶႃႈၼေႃႈ ပီႈၼွင်ႉၶႃႈ ႁပ်ႉထွမ်ႇယူႇတီႈဝဵင်းလၢႆးၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ တေႃႇထိုင် 12 ၶူပ်ႇ မႄႈၽၢႆးၸင်ႇၵွႆႈ မႄႈၽၢႆးၸွႆႈဝႆႉဢေႃႈ ဝႃႈၼၼ်ၶႃႈ။ ၼၼ်ႉယဝ်ႉၶႃႈၼေႃႈ ၵေႃႈလီဢၢမ်းဝႆႉၼင်ႇၵဝ်ႇၶႃႈ လုၵ်ႈဢွၼ်ႇမၢင်ၵေႃႉၼႆႉ ၶဝ်ၵေႃႈၺႃးၽေးလၢႆလၢႆၸိူဝ်ႉလၢႆလၢႆပိူင် ၵူၺ်းၵႃႈ ဢမ်ႇပဵၼ်သင်ၼႆ ၵေႃႈလီဢၢမ်းၼႃႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈယွၼ်းပၼ်တၢင်းၼိုင်ႈၶႃႈ ၽေးၸိူင်ႉၼႆၼႆႉ လုၵ်ႉတီႈၽြႃးပဵၼ်ၸဝ်ႈမႃး။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး လွင်ႈၽေးၾႃႉၽႃႇၶႃႈၼေႃႈ။ ၵူၼ်းထုၵ်ႇလႆႈႁူႉႁၼ် ၵူၺ်းဝႃႈၸဝ်ႈၶွင်ၵေႃႈပဵၼ် ဢေႃႈ ဢၼ်ၼႆႉၵေႃႈ ၶႂ်ႈႁႂ်ႈၵူၼ်းႁဵတ်းလွင်ႈတၢင်းလီၼႆၶႃႈၼေႃႈ ယွၼ်းပၼ်တၢင်းႁၼ်ထိုင်ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ ဢမ်ႇမီးၵေႃႈလီယူႇၼေႃႈ ၵၢပ်ႈမိူဝ်ႈလဵဝ်ၼႆၶႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလွင်ႈလုၵ်ႈလၢင်းၼႆၶႃႈ။ ၵၢပ်ႈမိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉၼင်ႇတီႈႁူႉႁၼ်ၵၼ်ယူႇၼၼ်ႉယဝ်ႉၶႃႈၼေႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးလၢၼ်ႁဝ်းၶႃႈ တႅမ်ႈမႃး မႂ်ႇသုင်ၶႃႈ သၢႆမွၵ်ႇႁွမ်ပၼ်ႁႅင်းယူႇၶႃႈဢေႃႈ။ ၸႂ်ထိုင်သၢႆမွၵ်ႇႁွမ် လၢတ်ႈလၢႆႉသူတ်းတႄႉတႄႉဢေႃႈ ဝႃႈၼၼ်ၶႃႈ။ ဢူဝ်းႁူဝ်း ယိၼ်းၸူမ်းတီႈၸႂ်ထိုင်ၶႃႈၼႃ။ ဢၼ်ၼႆႉၵေႃႈ တေၶႂ်ႈယွၼ်းလၢတ်ႈဝႃႈ မိူဝ်ႈလဵဝ်ၶႃႈၼေႃႈ ၶႃႈ သၢႆမွၵ်ႇႁွမ်ၼႆႉၵေႃႈ မီးလၢတ်ႈသူတ်းၼႂ်းဢႅပ်ႉသီလမ်ၶႃႈၼႃ ၵၢင်ၶမ်ႈၵၢင်ၶိုၼ်း ၵေႃႈတေပဵၼ်ၶၢဝ်း ပေႃးပဵၼ်မိူင်းတႆးႁဝ်းၶႃႈၼႆႉ လႅပ်ႈတေပဵၼ်မွၵ်ႈလၢႆမူင်းၶႃႈၼႆႉ 7 မူင်းၶိုင်ႈႁႃႉ ၵေႃႈတေပဵၼ် မႅၼ်ႈၼေႃႈ မႅၼ်ႈၼေႃႈ 7 မူင်းၶိုင်ႈၶႃႈၼေႃႈ။ 7 မူင်းၶိုင်ႈၵၢင်ၶမ်ႈ တေပဵၼ် 8 မူင်းမိူင်းထႆးၶႃႈၼႃ 8 မူင်းၵၢင်ၶမ်ႈမိူင်းထႆးၼႃ။ ပေႃးဝႃႈမွၵ်ႈ 8 မူင်းၵၢင်ၶမ်ႈမိူင်းထႆးၼႆႉၼႆ ၶႃႈႁဝ်းၼႆႉၵေႃႈတေလၢႆႉၾ်ၶႃႈၼေႃႈ တီႈဢႅပ်ႉသီလမ် ဢၼ်ပဵၼ်ၶွင်ႉသုၼ်ႇတူဝ်ၶႃႈ သၢႆမွၵ်ႇႁွမ်ၼႆၶႃႈၼေႃႈ ၸိုဝ်ႈႁွင်ႉဝႃႈ သၢႆမွၵ်ႇႁွမ် ၼုင်ႈဝႆႉသိူဝ်ႈသီသွမ်ႇၼႆၶႃႈၼႃ။ ပီႈပီႈၼွင်ႉၼွင်ႉႁဝ်းၶႃႈ ၵေႃႉလႂ်တီႈပႆႇလႆႈၾေႃးလူဝ်းတိတ်းတၢမ်းၼႆၵေႃႈ ၾေႃးလူဝ်းတိတ်းတၢမ်းလႆႈၶႃႈ။ လႄႈသင်ဝႃႈ တူဝ်တၼ်းၼႆၵေႃႈ ယွၼ်းၽိတ်ႈမွၵ်ႇ မွၵ်ႇႁွင်ႉပီႈၼွင်ႉၶႃႈ မႃးႁူမ်ႈဢုပ်ႇဢူဝ်းၸွမ်းၵၼ်လႆႈၶႃႈၼေႃႈ တီႈၼႂ်းလၢႆႉၾ်ၼႆၶႃႈၼေႃႈ။ ၶႃႈႁဝ်းၼႆႉၵေႃႈ တေၶတ်းၸႂ် ဢၼ်လၢႆႉၾ် ၵူႈၶမ်ႈၼႆၶႃႈၼေႃႈ။ ဢေႃႈ တေၶတ်းၸႂ်ၼႆၶႃႈၼႃ။ မိူဝ်ႈလဵဝ်တႄႉၵေႃႈ ပႆႇလႆႈတတ်းမၵ်းဝႆႉတႄႉတႄႉဝႃႈ တေပဵၼ်ၶၢဝ်းလႂ်သင်သင်ၸိူင်ႉႁိုဝ် ႁဵတ်းၼႆၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ မႃးထႅင်ႈၶႃႈ ငဝ်းလၢႆး ငဝ်းလၢႆးၵေႃႈ ဢေႃႈ ငဝ်းလၢႆးၵေႃႈ ပၢႆလၢင်ႇ ငဝ်းဢမ်ႇၸႅတ်ႈဢမ်ႇၸၢင်ႇၵေႃႈ ႁူႉၵႃႈၺႃးၽေးယဝ်ႉၼႆဝႃႈ။ ပေႃးမႃးတူၺ်းၽေးသၽႃႇဝမိူဝ်ႈလဵဝ်ၵေႃႈ ၼမ်ၼႃႇၼႆၶႃႈၼေႃႈ။ မႃးထႅင်ႈၶႃႈ ပီႈၸၢႆးလူင်ႁဝ်းၶႃႈ တႅမ်ႈမႃး လူဝ်ႇမီးလွင်ႈၵႄႈၶႆပၼ်ႁႃ ဢၼ်ၼႆႉယူႇတႄႉတႄႉၼႆၼေႃႈ။ ပၼ်တၢင်းႁၼ်ထိုင်မႃးတီႈဢွၼ်ႇယိင်းၽိတ်းၵၼ်ၼၼ်ႉၶႃႈၼႃ။ ၼၼ်ႉယဝ်ႉၶႃႈ ႁၼ်ယဝ်ႉၵေႃႈ ၸႂ်ဢမ်ႇလီၼႆၶႃႈၼေႃႈ။ မၼ်းပဵၼ်လၢႆးၵႅမ်ႈႁႅင်းၼႃႇၼႆၼေႃႈ။ မႃးထႅင်ႈၶႃႈ ၵူၼ်းႁဝ်းၶႃႈ သၢၼ်ၶတ်းသၽႃႇဝ ၵိၼ်လိပ်းၵိၼ်လႅင်ၵေႃႈ သၽႃႇဝ ၶိတ်းပႅတ်ႈႁႅင်းႁႅင်းၼၼ်ႉၼႃႇၼႆၼေႃႈ။ ၸႂ်ႈယဝ်ႉ ပေႃးဝႃႈမႃးတူၺ်းၵူၼ်းႁဝ်းမိူဝ်ႈလဵဝ်ၵေႃႈ ဢလူဝ်း ႁဵတ်းၸေးၼႃႇၼေႃႈ လၢႆၸိူဝ်ႉလၢႆပိူင်ၶႃႈၼႃ။ မႃးထႅင်ႈၶႃႈ ၽေးသၽႃႇဝၵေႃႈ ပဵၼ်ယွၼ်ႉၼမ်ႉမိုဝ်းၵူၼ်းၵမ်ႈၼမ်။ ၼၼ်ႉယဝ်ႉၶႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃး ဢမ်ႇၵိုင်ႇလီ ႁဵတ်းၸိူင်ႉၼႆ မီးသင်ၵေႃႈ ဢုပ်ႇဢူဝ်းၵၼ်လီလီၼႆႉ လီယဝ်ႉ ႁၼ်ယဝ်ႉ ၸႂ်ဢမ်ႇလီၼႆၶႃႈၼေႃႈ။ ပၼ်တၢင်းႁၼ်ထိုင်မႃးတီႈၼွင်ႉဢွၼ်ႇသွင်ၵေႃႉၼၼ်ႉၶႃႈၼႃ။ ၸႂ်ႈယဝ်ႉၶႃႈဢေႃႈ။ ၵၢၼ်တီႈမီးပၼ်ႁႃ မီးလွင်ႈၶွင်ႉၶမ်ဢီႈသင်ၵေႃႈ ဢုပ်ႇဢူဝ်းၵၼ်လီလီၼႆၶႃႈၼႃ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ တႅမ်ႈမႃး ယူႇသိုဝ်ႈသိုဝ်ႈယူဝ်းယူဝ်း ၵူၺ်းယဝ်ႉဝႃႈ ဢမ်ႇၸႂ်မီးၽႂ် ဢမ်ႇပၼ်ၶူဝ်းၶွင်တီႈသၢဝ်ၵေႃႉလႂ်ယဝ်ႉ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈမုၼ်ၸၢင်းၶႃႈၼေႃႈ။ သၢဝ်လဝ်းၵဝ်းမုၼ်ၸၢင်းထၢၵ်ႈၼႆၼေႃႈ ၽိူဝ်ႇငိုၼ်းမူတ်းယဝ်ႉ သၢဝ်သမ်ႉပၢႆႈပႅတ်ႈၼႆၶႃႈၼႃ။ မီးၸေးၼႃႇ မိူင်းၵူၼ်းၼႆႉၵေႃႈၼေႃႈ။ ၶွပ်ႈၸႂ်ထွမ်ႇတူၵ်းလိုၼ်း 7 ဝၼ်း မိူင်းသူႈ ဢူဝ်းႁူဝ်း ထွမ်ႇတူၵ်းလိုၼ်းမိူင်း 7 ဝၼ်းၵွၼ်ႇၶႃႈ။ ယိၼ်းၸူမ်းၼမ်ၼမ်ၶႃႈၼႃ ပီႈၼွင်ႉၶႃႈ တၢင်းမိူင်းသူႈၶႃႈ။ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ၸႃႇၽႅၼ်ႇၼမ်ၼႃႇယဝ်ႉၶႃႈ သတိ ဢူဝ်း ဝႃႈၼၼ်ၶႃႈ။ သတိၵၼ်ၼမ်ၼမ်ၶႃႈၼႃ သတိၵၼ်ၼမ်ၼမ်ၶႃႈ။ မၼ်းၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ ဢၼ်ပိူၼ်ႈမႃးၶႆႈၼႄၼၼ်ႉ မၼ်းၵေႃႈလီၵူဝ်ၼႃႇ တႄႉၼင်ႇဝႃႈၼႆၶႃႈၼႃ။ ၸႂ်ၵူၼ်းဢမ်ႇမိူၼ်ၵၼ် ႁဝ်းတႄႉႁႃငိုၼ်းပႆႇလႆႈ ပေႃးၶႂ်ႈပၼ်မႄႈႁဝ်းယဝ်ႉဢေႃႈၼႆ မေးႁဝ်းယဝ်ႉဢေႃႈ။ လီတႄႉယဝ်ႉၶႃႈ ပီႈၸၢႆးၸၢႆးၶႃႈ ပဵၼ်ပၢႆးဝူၼ်ႉတီႈလီတႄႉၶႃႈၼေႃႈ။ ၸႂ်ၵူၼ်းဢမ်ႇမိူၼ်ၵၼ် ႁဝ်းတႄႉႁႃငိုၼ်းပႆႇလႆႈ ပေႃးၶႂ်ႈပၼ်မေးယဝ်ႉၼႆၼေႃႈ။ လီၶႃႈ မႃးထႅင်ႈၶႃႈ။ ႁူဝ်ႉသွင်ဢၼ်ဝႃႈၼၼ်ႉၼႆၼေႃႈ မၼ်းပဵၼ်ၵႂၢမ်းမၢၼ်ႈလူႉလုၵ်ႉတီႈ ဢေႃႈ ဢၼ်ၼႆႉ ဢေႃႈ သွင် ႁူဝ်ႉသွင်ဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းမၢၼ်ႈ လုၵ်ႉတီႈ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးဝႃႈ ၼိုင်ႈသွင်ၼႆၼၼ်ႉၼေႃႈ။ ဢေႃႈ ဢၼ်တီႈၶႃႈလၢတ်ႈၼႆႉတႄႉၵေႃႈ ဢမ်ႇၸႂ်ႈႁၢင်ႈႁႅင်းၼႆ ပေႃးလၢတ်ႈဝႃႈ ဢၼ်မၢင်ပွၵ်ႈမၢင်လႂ်ၼႆႉ ၶဝ်လၢတ်ႈဝႃႈ ပေႃးလၢတ်ႈလွင်ႈငိုၼ်းလွင်ႈႁၢင်ႈၼႆႉ မၼ်းပေႃးလႆႈႁဵတ်းၼႆလႄႈၵေႃႈ ၶတ်းၸႂ်လၢတ်ႈတီႈပဵၼ်ၵႂၢမ်းႁဝ်း တီႈဢၼ်တင်း AI ထွမ်ႇပွင်ႇႁဵတ်းၼၼ်ၶႃႈၼႆႉၼႃႇ။ ယိၼ်းၸူမ်းၶႃႈၼႃႇ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ။ သၢဝ်လဝ်း ၵူၺ်းၵႃႈၶဵၼ်ဝႃႈ သၢဝ်လဝ်းၼႆၼေႃႈ။ ဢေႃႈ ဢၼ်ဢၼ်ၼႆႉ မၼ်းပဵၼ်ႁဵတ်းၼႆၼႆႉ ဢၼ်ၶႃႈတႅမ်ႈႁူဝ်ၶေႃႈမၼ်းၼႆႉ သၢဝ်လဝ်းၵဝ်းမုၼ်ၸၢင်းထၢၵ်ႈ ဢၼ်ဝႃႈၼၼ်ႉ မၼ်းၶႂ်ႈပွင်ႇဝႃႈ သၢဝ်လဝ်းႁၢင်ႈလီ သၢဝ်ႁၢင်ႈလီၵဝ်းမုၼ်ၸၢင်းထၢၵ်ႈ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ႁဝ်းမႃးတူၺ်းၼႂ်းႁူဝ်ယွႆႈမၼ်း သမ်ႉသၢဝ်လဝ်းၵေႃႉၼႆႉ ပဵၼ်ၵူၼ်းသင်ၼႆၵေႃႈ သမ်ႉပဵၼ်သၢဝ်လဝ်းၼႆၼၼ်ႉၶႃႈၼႃႇ။ သၢဝ်လဝ်းလဝ်းၵဝ်းမုၼ်ၸၢင်းထၢၵ်ႈ ၶႂ်ႈဝႃႈႁဵတ်းၸိူင်ႉၼႆၶႃႈၼေႃႈ။ ၶဝ်ၼႆႉမၼ်းႁႃတႃဝႆႉၵေႃႈၶႃႈၼေႃႈ မၢင်ပွၵ်ႈမၢင်လႂ်ၼႆႉၼႃႇ။ ယိၼ်းၸူမ်းၼမ်ၼမ် ၵူႈၵေႃႉၵူႈၵူၼ်း တီႈပၼ်တၢင်းႁၼ်ထိုင်လႄႈ ဢုပ်ႇဢူဝ်းမႃးၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈဢၼ်တၢင်းႁၼ်ထိုင် တူၵ်းလိုၼ်းၵႂႃႇႁႃႉ သင်ႁႃႉၼႆၵေႃႈ ယွၼ်းၼွမ်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။